မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၼႃႇတူဝ်ႇလၢတ်ႈလွင်ႈၵတ်းယဵၼ်ၼိမ်သဝ်းၼၼ်ႉ ယူႇတီႈယူႇၶရဵၼ်းတေတႅပ်းတတ်း။ မိူဝ်ႈဝၼ်းထီႉ 13 လိူၼ်ၸုၼ်ႇ ပီ 2022 ၽူႈၼမ်းၼႂ်းၵူႈလွင်ႈလွင်ႈ ၸုမ်းၼႃႇတူဝ်ႇ လၢတ်ႈထိုင် လွင်ႈငဝ်းလၢႆးပၢင်တိုၵ်း ယူႇၶရဵၼ်းလႄႈရတ်ႉသျႃးၼၼ်ႉဝႃႈ လွင်ႈၵတ်းယဵၼ်ၼိမ်သဝ်းၼၼ်ႉ တေၸၢင်ႈပဵၼ်ၵႂႃႇလႆႈယူႇဝႃႈၼႆ။ မိူဝ်ႈမီးၶေႃႈထၢမ်ဝႃႈ တေလႆႈၸၢႆႇပၼ်ၵႃႈႁိုဝ်၊ တေလႆႈသုမ်းၼင်လိၼ်မိူင်းပၼ်ၵႃႈႁိုဝ်၊ တေလႆႈသုမ်းလွင်ႈလွတ်ႈလႅဝ်းတၢၼ်ႇႁိုဝ်၊ လူႉသုမ်းတီႇမူဝ်ႇၶရေႇသီႇၵႃႈႁိုဝ် တႃႇႁႂ်ႈလႆႈလွင်ႈၵတ်းယဵၼ်ၼိမ်သဝ်းမႃးလႄႈ တွၼ်ႈတႃႇၼႃႇတူဝ်ႇၼၼ်ႉ ၽွမ်ႉတႃႇတေၸၢႆႇၵႃႈၶၼ်သုင်လႆႈ လူၺ်ႈသူင်ႇၶိူင်ႈယိပ်းၵွင်ႈၵၢင်ႇပၼ် သင်ႁႂ်ႈတပ်ႉသိုၵ်းယူႇၶရဵၼ်းမီးလွင်ႈၵႅၼ်ႇၶႅင် တႃႇပိုတ်ႇသဵၼ်ႈတၢင်းႁႂ်ႈယူႇၶရဵၼ်းမီးႁႅင်းမႃး။ မိူဝ်ႈထိုင်ၶၢဝ်းယၢမ်းတေလႆႈဢုပ်ႇဢူဝ်း လွင်ႈၵတ်းယဵၼ်ၼိမ်သဝ်းၼၼ်ႉဝႃႈၼႆ။ လၢတ်ႈလႆႈဝႃႈ ယူႇၶရဵၼ်းၼၼ်ႉ ပဵၼ်ၽၢႆႇၸၢႆႇၵႃႈၶၼ်သုင်လိူဝ်ပိူၼ်ႈလႄႈ တေလႆႈတႅပ်းတတ်းဢဝ်ယဝ်ႉဝႃႈ တေသိုပ်ႇႁဵတ်းၵႂႃႇၸိူင်ႉႁိုဝ်ၼႃႇတူဝ်ႇၼၼ်ႉ ဢမ်ႇၶႂ်ႈဝႃႈႁႂ်ႈယူႇၶရဵၼ်းယွမ်းသုမ်းၼင်လိၼ်မိူင်းၵႂႃႇၼင်ႇၵဝ်ႇဝႃႈၼႆ။ လွင်ႈလႆႈပိုတ်ႇလၢတ်ႈမႃးၼႆႉ မီးမႃးဝၢႆးသေ သိုဝ်ႇၶၢဝ်ႇ CNN လၢႆးငၢၼ်းဝႃႈ လူင်ပွင်ၸိုင်ႈဢမေႇရိၵၢၼ်ႇ၊ ဢင်းၵိတ်ႉလႄႈ မိူင်းယူးရူပ်ႉၶဝ် မီးပၢင်ၵုမ်ဢုပ်ႇဢူဝ်းၵၼ် တႃႇၵိုတ်းတိုၵ်းလႄႈ ၵၢၼ်ဢုပ်ႇဢူဝ်းလွင်ႈၵတ်းယဵၼ်ၼိမ်သဝ်း လူၺ်ႈဢမ်ႇမီးတူဝ်တႅၼ်းယူႇၶရဵၼ်းၶဝ်ႈႁူမ်ႈၸွမ်းသေ ပဵၼ်ပၢင်ၵုမ်ဢၼ်တေၵိုတ်းပၢင်တိုၵ်းႁႂ်ႈယဝ်ႉၼႆယူႇ။ ပႅၵ်ႉသမ်ႉဝႃႈ လူင်ပွင်ၸိုင်ႈဢမေႇရိၵၢၼ်ႇလႄႈဢင်းၵိတ်ႉၼၼ်ႉ ၵမ်ႉထႅမ်ၶိူင်ႈယိပ်းလႄႈ ၼႄလွင်ႈယုမ်ႇယမ်ပၼ် ပဵၼ်ပွၵ်ႈပဵၼ်ၵမ်းဝႃႈ ယူႇၶရဵၼ်းၼၼ်ႉ ၸၢင်ႈဢဝ်ဢွင်ႇပႄႉရတ်ႉသျႃးလႆႈယူႇၼႆသေတႃႉၵေႃႈ ထႅင်ႈၽၢႆႇၼိုင်ႈသမ်ႉ မိူၼ်ဢမ်ႇမုင်ႈႁၼ်လွင်ႈဝႃႈ ယူႇၶရဵၼ်းၼၼ်ႉ တေၸၢင်ႈတိုၵ်းပႄႉလႆႈရတ်ႉသျႃး ပဵၼ်ဝႆႉၸိူင်ႉၼၼ်ယူႇၼႆ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇမီးၼင်ႇၼႆၶႃႈ။ မႂ်ႇသုင်ၶႃႈ။